ၶၢဝ်ႇ ပီႈၼွင်ႉမိူင်းၵိုင် ႁူမ်ႈႁႅင်းၼမ်ႉၸႂ် ၸွႆႈထႅမ်ၵူၼ်းပၢႆႈၽေးပၢင်တိုၵ်း။ မႂ်ႇသုင် ပီႈၼွင်ႉၽူႈပၼ်ႁႅင်း တႆးထီႇဝီႇဢွၼ်ႇလၢႆးႁဝ်းၶဝ် တင်းသဵင်ႈၶႃႈ။ ဢွၼ်ၵၼ်ယူႇလီၵိၼ်ဝၢၼ်ၵၼ်ယူႇၶႃႈၼေႃႈ။ မိူဝ်ႈၼႆႉ ၶႃႈဢၢႆႈၾၼ်း တေမႃးဢၢၼ်ႇၶၢဝ်ႇႁူဝ်ၼႆႉၵႂႃႇၶႃႈ။ ယၢမ်းလဵဝ် မိူင်းတႆးပွတ်းႁွင်ႇ ပဵၼ်ပၢင်တိုၵ်းႁၢဝ်ႈႁႅင်းမႃးၵူႈဝၼ်းသေ ၵူၼ်းဝၢၼ်ႈၵူၼ်းမိူင်း လႆႈပၢႆႈၽေးပၢင်တိုၵ်း မီးဢၢၼ်ႇႁူဝ်သႅၼ်။ ၵူၼ်းမိူင်းၸိူဝ်းဢၼ်ယူႇၼႂ်းပိုၼ်ႉတီႈ ဢၼ်ဢမ်ႇပဵၼ်ပၢင်တိုၵ်းၼၼ်ႉ ဢွၼ်ၵၼ်ၸွႆႈထႅမ် ၸွမ်းၼင်ႇပွင်ပဵၼ်လႆႈ ႁင်းၽႂ်မၼ်း။ ၼႂ်းၼၼ်ႉ ပီႈၼွင်ႉမိူင်းၵိုင် မိူင်းတႆးပွတ်းၸၢၼ်းၶဝ်ၼႆၵေႃႈ ႁၢင်ႈႁႅၼ်းဢွင်ႈတီႈ ႁပ်ႉတွၼ်ႈၵူၼ်းပၢႆႈၽေးယဝ်ႉပၢႆ ဢမ်ႇၵႃး လူင်းၼႂ်းပိုၼ်ႉတီႈ ၼႂ်းပွၵ်ႉၼႂ်းယွမ်ႇ ၶဝ်ႈႁိူၼ်းၼိုင်ႈ ဢွၵ်ႇႁိူၼ်းၼိုင်ႈသေ ၵဵပ်းႁွမ်တၢင်းၸွႆႈထႅမ် တႃႇၵူၼ်းပၢႆႈၽေး။ ၼႂ်းသိုဝ်ႇၸုမ်းၸွႆႈထႅမ်ပၢင်ၸႃႉ ႁပ်ႉၶၢမ်ႇဢေႃးဝႃႇတသင်ႇၶႃႇ ၸႄႈဝဵင်းမိူင်းၵိုင် တၢင်ႇဝႆႉ ဝၼ်းထီႉ 6 လိူၼ်ထူၼ်ႈ 7 ပီ 2024 ၼႆႉဝႃႈ ၸုမ်းၸွႆႈထႅမ်ပၢင်ၸႃႉ လႄႈ ၸုမ်းၵေႃလိၵ်ႈၽိင်ႈတႆး ႁူမ်ႈၵၼ်သေ လူင်းလူႇၶၢမ်ႇ တႃႇတေၸွႆႈထႅမ် ပီႈၼွင်ႉၵူၼ်းပၢႆႈၽေးသိုၵ်းၵၼ် တီႈမိူင်းတႆးပွတ်းႁွင်ႇ ၸွမ်းၼင်ႇဢၼ်လႆႈဢွၵ်ႇၵႂႃႇၵဵပ်းငိုၼ်းတၢင်းလူႇ ၼႂ်းဝဵင်းမိူင်းၵိုင် ၽၢႆႇၼႃႈၼႃးလူင် ပၢင်ၵၢတ်ႇ လႄႈ ၼွင်ၵၢင်ႉၼၼ်ႉ လႆႈႁပ်ႉငိုၼ်းၸမ်ၸမ် 51 သႅၼ်ပျႃးၼႆယဝ်ႉ။ ပေႃးၵဵပ်းငိုၼ်းလူႇယဝ်ႉတူဝ်ႈမူတ်း တေဢွၵ်ႇပၼ်သဵၼ်ႈမၢႆထႅင်ႈၼႆယဝ်ႉ။ ပီႈၼွင်ႉပၢႆႈၽေးၶဝ် သင်ဝႃႈလူဝ်ႇတၢင်းၸွႆႈထႅမ်ၼႆၸိုင် ၵပ်းသိုပ်ႇမႃးတီႈ ၸုမ်းၸွႆႈထႅမ်ပၢင်ၸႃႉ 097771130283၊ 09778777 274၊ 0977073476၊ 0979050069၊ 09251027 324 ၸိူဝ်းၼႆႉလႆႈယူႇၼႆယဝ်ႉ။ ၶၢဝ်ႇႁူဝ်ၼႆႉ ႁဝ်းၶႃႈလႆႈဢၢင်ႈဢိင်ဢဝ်မႃးတီႈ ၸုမ်းၸွႆႈထႅမ်ပၢင်ၸႃႉ ႁပ်ႉၶၢမ်ႇဢေႃးဝႃႇတသင်ႇၶႃႇ ၸႄႈဝဵင်းမိူင်းၵိုင်။ ႁဝ်းၶႃႈယိၼ်းၸူမ်းၶွပ်ႈၸႂ်ထိုင် ၸဝ်ႈၶွင်ၶႅပ်းႁၢင်ႈ လႄႈ ငဝ်းႁၢင်ႈသဵင် ဢိၵ်ႇပႃး ပီႈၼွင်ႉၽူႈပၼ်ႁႅင်း ယဵမ်ႈတူၺ်းၶၢဝ်ႇတႆးႁဝ်းၶႃႈ တင်းသဵင်ႈယူႇဢေႃႈ။ မႂ်ႇသုင်ၶႃႈ။